ၸၢမ်းၵဵၼ်းႁူဝ် ဢၼ်မေႃသွၼ်တေဢဝ်တင်ႈၼႆႉ မေႃသွၼ်တေဢဝ်ဢၼ်ၼႆႉတင်ႈၼႆ ၸွင်ႇၸႂ်ႈ မိူဝ်ႈၵႆႈဝႃႈ မေႃသွၼ်တေလႆႈဢဝ်ဢၼ်ၼႆႉႁေ ဝႆႉတၢင်းၼိူဝ် ယဝ်ႉၵေႃႈၶိုၼ်း ၶွတ်ႇၶဝ်ႈၵႂႃႇ ယဝ်ႉၵေႃႈၶိုၼ်းမႄး တင်ႈမႃးတင်းၼိုင်ႈၼႆ ၼႆႉ မၼ်းၸိူင်ႉၼႆ ပဵၼ်ဢွၵ်ႇမႃးႁေၵေႃႈ ၸိူင်ႉၼႆထႅင်ႈ ႁတ်း မိူဝ်ႈႁဝ်းႁေႃႇၶဵၼ်းႁူဝ်ပၼ်ပိူၼ်ႈ ဢမ်ႇၼၼ်ၵေႃႈ ႁေႃႇၶဵၼ်းႁူဝ်ပၼ်တူဝ်ၸဝ်ႈၵဝ်ႇၼၼ်ႉ လူဝ်ႇလႆႈပွင်ႇၸႂ် လွင်ႈၸဵပ်းၶွင်မၼ်းၼေႃႈ။ ၶွင်ႁဝ်းတေႁတ်းဝႆႉၸွင်ႇၸႂ်ႈ လူဝ်ႇႁတ်းတင်းဝၼ်းၼႃႇ ယွၼ်ႉပိူဝ်ႈၼၼ်လႄႈ လူဝ်ႇထၢမ်တူၺ်း ၸွင်ႇၸဵပ်း ဢူဝ်ႇၶေႇ ပေႃးဝႃႈယဝ်ႉႁေ တႃႇတေၼႆႉၼေႃႈ ပေႃးဝႃႈယဝ်ႉႁေ မၢႆၼိုင်ႈ ဢၼ်လူဝ်ႇလႆႈၾၢင်ႉ ၸၢမ်းၶဵၼ်းႁူဝ်ဢၼ်တင်ႈယူႇၼၼ်ႉ ထုၵ်ႇလီလႆႈမီးတၢင်းလင်ၶွင်ႁူ ဢမ်ႇၸႂ်ႈတၢင်းၼႃႈႁူ။ သင်ၸိူဝ်ႉဝႃႈ သိုဝ်ႈႁူၸွင်ႇလႆႈ လႆႈဢိူဝ်ႈ၊ တၢင်းၼႃႈႁူၸွင်ႇလႆႈ လႆႈဢိူဝ်ႈ၊ ၵူၺ်းၵႃႈ ဢမ်ႇပေႃးႁၢင်ႈလီ ၼေႃႈ။ ၸၢမ်းၶဵၼ်းႁူဝ်ၼႆႉ ႁႂ်ႈလႆႈမီးၽၢႆႇလင်ႁူ။ ပေႃးဝႃႈမီးသိုဝ်ႈသိုဝ်ႈႁူ ဢၼ်မိူဝ်ႈၵႆႈမေႃသွၼ်ၶွတ်ႇၼၼ်ႉ တေၵႂႃႇၵမ်ႉၺႃးတီႈႁူဝႆႉ မၼ်းၸဵပ်း။ ယွၼ်ႉပိူဝ်ႈၼၼ်လႄႈ လူဝ်ႇလႆႈထၢမ်ဝႃႈ ၸွင်ႇၸဵပ်း။ သင်ၸိူဝ်ႉဝႃႈယဝ်ႉ သင်ၸိူဝ်ႉဝႃႈယဝ်ႉ ပေႃးဝႃႈသူႁတ်းဝႆႉ ၵိုမ်းယူႇ ၵႅၼ်ႇယူႇၼႆတႄႉၵေႃႈ ဢမ်ႇတၢပ်ႈပဵၼ်သင်ၼေႃႈ၊ ဢမ်ႇတၢပ်ႈႁႂ်ႈမၼ်းယိပ်းၵေႃႈလႆႈယူႇ။ ၶဵၼ်းႁူဝ်ၼႆႉ မၼ်းပဵၼ်ဢၼ်မႂ်ႇလႄႈ မေႃသွၼ်ႁႂ်ႈယိပ်းဢဝ်ၼေႃႈ။ လႄႈ ၶိုၼ်းလူဝ်ႇမႄး မႄးႁၢင်ႈၽၢင် ဢၼ်ၼႆႉငိၼ်းၼေႃႈ။ ယွၼ်ႉပိူဝ်ႈႁဝ်းတေဢဝ်ပၢတ်ႈၵႂႃႇတၢင်းၼၼ်ႈ ၵမ်းၼႆႉ ဢဝ်ဢီႈသင်လႃႇၼႆ ၶိုၼ်းမႄး မႄးႁႂ်ႈႁၢင်ႈလီၼႆ ဢဝ်ပၢတ်ႈၵႂႃႇတၢင်းၼၼ်ႈ ဢူဝ်ႇၶေႇ ၼႆႉ ဢဝ်ပၢတ်ႈၵႂႃႇတၢင်းၼၼ်ႈတူၺ်း ၼႄႈ ၵမ်းၼႆႉ သင်ၸိူဝ်ႉဝႃႈ ၽႅဝ်မႃးတီႈႁူထႅင်ႈၽၢႆႇၼႆႉ သူတေၼႆႉ ပၢတ်ႈမႃးဢမ်ႇလႆႈ လူဝ်ႇလႆႈႁဵတ်းသင်လႃႇၼႆ ဢဝ်ၶဵၼ်းႁူဝ်ဢၼ်ပဵၼ်ၸိူၵ်ႈ ဢမ်ႇၸႂ်ႈ ၽႅၼ်ႇၶဵၼ်းႁူဝ်ၼႆႉ လိမ်ႇႁဵတ်းၼႆၵမ်း တူၺ်းတူၺ်း မၼ်းသၼ်ႇၼႄႈ။ သင်ၸိူဝ်ႉဝႃႈ မႃးထိုင်ၵႃႈၼႆႉ သူၶိုၼ်းႁူပ်ႉႁေ သူၶိုၼ်းႁူပ်ႉႁေၵႃႈၼႆႉဢႃႈ ၶိုၼ်း ၼႄႈ လိမ်ႇၵႃႈၼႆႉ တွင်းႁၼ် မိူဝ်ႈၵႆႈဝႆႉၼႆႉ ဝႆႉတွင်းတႃႇ ဝႃႈၼႆၵေႃႈ ၶိုၼ်းမႄးလိမ်ႇ ဝႃႈၼႆ ႁဵတ်းသင်ဝႃႈလႃႇၼႆ မၼ်းတေၵီႈမႃးဢိတ်းၼိုင်ႈၼၼ်ႉၼႃႇၼေႃႈ၊ မၼ်းတေၵီႈမႃး မၼ်းတေတူၺ်းမႃးဢိတ်း။ ႁေၵေႃႈ တၢင်းလင်ၼႆႉၵေႃႈ ဢမ်ႇတၢပ်ႈလူဝ်ႇႁၢင်ႈလီ ယင်းၵေႃႈပၢတ်ႈၵႂႃႇ ၼႆၵူၺ်း။ လႄႈ သင်ၸိူဝ်ႉဝႃႈ ထိုင်မႃးထႅင်ႈၽၢႆႇ ထိုင်မႃးထႅင်ႈၽၢႆႇၵေႃႈ ၸႂ်ႉလၢႆးမိူၼ်ၵဝ်ႇဝႆႉ တေလႆႈႁဵတ်းသင် လိမ်ႇၵမ်း လႄႈ လိမ်ႇၵႃႈၼႆႉ တွင်းႁၼ်။ ဢူဝ်ႇၶေႇ လိမ်ႇၵႃႈၼႆႉၵမ်း။ ႁေၵေႃႈ ၶိုၼ်းမႄးဢဝ် ၶဵၼ်းႁူဝ်ႁဝ်းႁဵတ်းသင် မႃးတၢင်းၼႃႈ။ မိူဝ်ႈမႃးတၢင်းၼႃႈၼၼ်ႉ လူဝ်ႇလႆႈမႄး ၽႅၼ်ႇၶဵၼ်းႁူဝ်ဢိတ်းၼေႃႈ ယွၼ်ႉပိူဝ်ႈမၼ်းမွင်ႁၢင်ႈၸႃႉ။ ယဝ်ႉႁေၵေႃႈ ၵႃႈၼႆႉ ၵေႃႈၶိုၼ်းမႃးႁဵတ်းၶိုၼ်း ႁေၵေႃႈ ၼႆႉ ၼႆႉၼေႃႈ တၢင်းၶဵၼ်းႁူဝ်ၼႆႉ မၼ်းယၢဝ်းႁႅင်းၼေႃႈ ယွၼ်ႉပိူဝ်ႈပဵၼ်တႃႇၵူၼ်း မၼ်းယၢဝ်းႁႅင်းၼေႃႈ ယွၼ်ႉပိူဝ်ႈပဵၼ်တႃႇၵူၼ်း ႁူဝ်လူင် ဢူဝ်ႇၶေႇ ၶဵၼ်းႁူဝ်ၼႆႉ မၼ်းယၢဝ်းႁႅင်းၼေႃႈ ႁၼ် သင်ၸိူဝ်ႉဝႃႈ မေႃသွၼ်တေမႃးသႂ်ႇၵႃႈၼႆႉ မၼ်းတေဢမ်ႇႁၢင်ႈလီ။ ယွၼ်ႉပိူဝ်ႈၼၼ်လႄႈ ၸၢမ်းၶဵၼ်းႁူဝ်ၼႆႉ သူလူဝ်ႇလႆႈတတ်းၸဵမ်မိူဝ်ႈယူႇတၢင်းၼႆႉဢေႃႈ။ မၼ်းပဵၼ်ဝႆႉ ပေႃးဝႃႈပဵၼ်ဝႆႉ တေလႆႈႁဵတ်းႁိုဝ်လႃႇၼႆ မၼ်းၶွတ်ႇၵႃႈၼႆႉၵမ်း။ သင်ၸိူဝ်ႉဝႃႈၶွတ်ႇယဝ်ႉ ၶိုၼ်းမႃးသဵပ်ႇသႂ်ႇတီႈၼႂ်း ဢၼ်မိူဝ်ႈၵႆႈသူၶဝ်ၵဵၼ်းၶဝ်ႈၵႂႃႇၼၼ်ႉ သဵပ်ႇသႂ်ႇၼႆ သဵပ်ႇသႂ်ႇ သဵပ်ႇသႂ်ႇ။ ပေႃးဝႃႈသဵပ်ႇၼႆ ႁူဝ်ဢၼ်မိူဝ်ႈၵႆႈ ဢေႃႇရီႇၵျိၼ်ႇ မိူဝ်ႈၵႆႈၼၼ်ႉ မၼ်းၸဵပ်း။ ပေႃးဝႃႈသဵပ်ႇသႂ်ႇ မၼ်းတေႁဵတ်းသင်မႃး လူဝ်ႇလႆႈထၢမ်ဝႃႈ လႄႈၵေႃႈ သင်ၸိူဝ်ႉဝႃႈသဵပ်ႇယဝ်ႉ ႁဵတ်းၼႆသဵပ်ႇယဝ်ႉ ၵေႃႈၶိုၼ်းမႄး ပၢတ်ႈၵႂႃႇလင်ပုၼ်ႉၶိုၼ်းလႆႈၼၼ်ႉၼႃႇၼေႃႈ ၶိုၼ်းမႄးသဵပ်ႇထႅင်ႈ။ ၵူၺ်းၵႃႈ မၼ်းတေတူၺ်းဢိတ်းၼေႃႈ တၢင်းလင် ၵူၺ်းၵႃႈၶႅၼ်းၼေႃႈ တႃႇတေတူၺ်းတၢင်းလင် မႄးႁၢင်ႈလီလႄႈ သေတူၺ်းတၢင်းၼႃႈၼႆႉ။ ယဝ်ႉႁေ ဢဝ်ၸၢမ်းဢၼ်မိူဝ်ႈၵႆႈႁဝ်းတင်ႈဝႆႉၼၼ်ႉ ၶိုၼ်းမႄးၶီႈ ႁႂ်ႈမၼ်းမီးတၢင်းလင်ႁူဝႆႉ။ ပေႃးဝႃႈႁူမၼ်းတိူဝ်ႉၵႂႃႇၼႆၵေႃႈ ၶိုၼ်းမႄးဢဝ်လၢၵ်ႈၶိုၼ်ႈမႃးလႆႈယူႇၼေႃႈ။ ဢေႃႈ ၶဵၼ်းႁူဝ်ႁဝ်းၼႆႉ လႆႈတင်းၶူၼ်တႃ တေလႆႈၵႆၵၼ်မွၵ်ႈၼိဝ်ႉဝႆႉ။ ပွင်ႇဝႃႈ တႃႇၸိူဝ်းၼႃႈၽၢၵ်ႇၵႂၢင်ႈၼၼ်ႉၵေႃႈ လွတ်ႈမႆႈၸႂ်ဢဝ်ၼၼ်ႉၼေႃႈ။ ၼႄႈ ၼိဝ်ႉၵေႃႈလႆႈ။ ယဝ်ႉၵေႃႈ တီႈၼႆႈ ဢၼ်ၼႆႉမၼ်း ၶဵၼ်းႁူဝ်ႁဝ်း ဢၼ်ပူၵ်းယူႇ ႁေႃႇယူႇၼႆႉ ယႃႇပေႁႂ်ႈမၼ်းပူၼ်ႉမွၵ်ႈ 4 ၼိဝ်ႉ ၶွင်မိုဝ်းၵေႃႉဢၼ်ၶၢမ်ႇႁေႃႇယူႇ။ ယွၼ်ႉပိူဝ်ႈသင်လႃႇၼႆ မၼ်းပဵၼ်သုတ်ႇၼႃႈမၼ်းၼႃႇ ၼႄႈ။ ပေႃးမၼ်းယႂ်ႇႁႅင်းၵႂႃႇ မၼ်းတေႁူမ်ႇထိုင်တၢင်းၼိူဝ်ၼႆႉၵေႃႈ ၼင်ႇၼႆ။ သင်ၸိူဝ်ႉဝႃႈ ပဵၼ်ၵူၼ်းၶူၼ်ႁူဝ်ယၢဝ်း ပဵၼ်ၵူၼ်းၶူၼ်ႁူဝ်ယၢဝ်းၼေႃႈ တေလႆႈႁဵတ်းသင်လႃႇ ဢဝ်ၶူၼ်ႁူဝ်မၼ်းၼႆႉၶိုၼ်းမႄး တီႈၼႆႈၶဝ်ႈၵႂႃႇ ဢဝ်သပရေးမႃးယဝ်ႉ တေႃႈဝၼ်းၼႃႇ ပေႃးဝႃႈၶႂ်ႈၵႃႈၼႆႁႂ်ႈႁၢင်ႈလီ ဢဝ်ပေႇတၢင်ႇ မႆႉထတ်း ဢမ်ႇၼၼ်ၵေႃႈ ဢဝ်ၵမ်ၸိုင်ႈၵမ်တႅမ်ႈမႃးယဝ်ႉ ၶၼ်ၸွမ်းႁွႆးၸိူဝ်းၼႆႉ မၼ်းတေဢွၵ်ႇႁွႆးမႃး တေႃႈဝၼ်းၼႃႇ တႄႉၵေႃႈ မႄး ၵူတ်း။